မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၵူႈၸဝ်ႈၵူႈတူၼ်ၵူႈပႃးၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ် တင်းၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႃႇၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယူႇၼႂ်းဝၼ်းထီႉ 16 လိူၼ်ထီႉ 7 2026 ၼၼ်ႉၼႃႇၶႃႈၼေႃႈ။ ၶဝ်ႈမႃးၼႂ်းဝၼ်းၽတ်းၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ တေလႆႈဢဝ်ႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်း တီႈဢၼ်ပဵၼ်ပၢင်တိုၵ်းၵၼ်ယူႇ ၼႂ်းယၢမ်းၽွင်းလဵဝ်ၼႆႉ လႆႈဝႃႈပဵၼ်ငဝ်းလၢႆးလႄႈ ဢမ်ႇပေႃးၶႂ်ႈၶႅမ်ႉ တွၼ်ႈတႃႇၼွၵ်ႈမိူင်း တီႈလႆႈမီးပဵၼ်ပၢင်တိုၵ်း ထူဝ်းၼႃႈသိုၵ်း ၸႂ်ႉမၢၵ်ႇလူင် လၢၵ်ႈၼၢၵ်ႈ ၵွင်ႈၵၢင်ႇ ၽၢႆႇႁိူဝ်းမိၼ်တိုၵ်း ၼိူဝ်ၵၢင်ႁၢဝ် လႄႈ ၸႂ်ႉဢဵၼ်ႁႅင်း ဢၼ်ယႂ်ႇ သေဢမ်ႇၵႃး ၸႂ်ႉၶီႇပၼႃးဝုတ်ႉ လႆႈယိုဝ်းထလူမ်ႇ တူပ်ႇၵၼ် ႁၢဝ်ႈႁႅင်းဝႆႉၶႃႈ ၼႂ်းယၢမ်းၽွင်းမိူဝ်ႈၼႆႉၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈတၢင်းမိူင်းဢမေႇရိၵၢၼ်ႇ လႄႈ ဢီႇရၢၼ်း ထႅင်ႈယဝ်ႉၼႃႇၶႃႈၼေႃႈ။ ၽၢႆႇတၢင်းဢမေႇရိၵၢၼ်ႇ လႄႈ ဢီႇရၢၼ်းၼႆႉ ၽႂ်ၵေႃႈဢမ်ႇယွမ်းၽႂ်ၼႃႇၶႃႈၼေႃႈ။ မႃးလူၺ်ႈလွင်ႈၽၢႆႇတၢင်းဢမေႇရိၵၢၼ်ႇၼႆႉၶႃႈ လႆႈမီးၵၢၼ်ၸႂ်ႉထူဝ်းၼႃႈသိုၵ်း ႁိုဝ်ဝႃႈ ဢဵၼ်ႁႅင်း ထၢၼ်တပ်ႉ ၶီႇပၼႃးဝုတ်ႉ ယိုဝ်းၶဝ်ႈသႂ်ႇ တီႈၼႂ်းဢီႇရၢၼ်းၶႃႈၼေႃႈ။ တီႈၼႂ်းဢီႇရၢၼ်း ၵဵဝ်ႇၵပ်းလူၺ်ႈလွင်ႈ တီႈဢၼ် ၼႂ်းမိူင်းဢီႇရၢၼ်း တီႈဢၼ်ထၢၼ်တပ်ႉဢီႇရၢၼ်း တီႈဢၼ်ပဵၼ်တပ်ႉဢၼ်ယႂ်ႇ ၼၼ်ႉၵေႃႈ ဢဵၼ်ႁႅင်းႁိုဝ် တပ်ႉဢၼ်ယႂ်ႇ ဢၼ်ပၵ်းတင်ႈဝႆႉယူႇတီႈၸွမ်းႁိမ်းႁွမ်း ၶျွင်ႈၶႅပ်ႈထလေးႁေႃးမုတ်ႉ ၼၼ်ႉၵေႃႈပဵၼ် ၼႂ်းၼႃႈတီႈၶဵတ်ႇၵုမ်းၵမ်ဢီႇရၢၼ်းၼႃႇၶႃႈၼေႃႈ။ တီႈပဵၼ်ၼမ်ႉပၢင်ႇလၢႆႇထလေး ၶျွင်ႈၶႅပ်ႈႁေႃးမုတ်ႉၼၼ်ႉ တီႈမီးၵွင်တပ်ႉဢဵၼ်ႁႅင်းဢီႇရၢၼ်းၼၼ်ႉ ပၵ်းတပ်ႉဝႆႉယူႇၸိူဝ်းလၢႆလၢႆဢွင်ႈတီႈၼၼ်ႉၼႃႇၶႃႈၼေႃႈ။ လႆႈၺႃးၽၢႆႇတၢင်းဢမေႇရိၵၢၼ်ႇၼႆႉ လႆႈၸႂ်ႉႁိူဝ်း USS Abraham Lincoln ၼႃႇၶႃႈၼေႃႈ။ ၼၼ်ႉၵေႃႈ USS George Bush ၼႃႇၶႃႈၼေႃႈ။ ပဵၼ်ႁိူဝ်းတီႈဢၼ် ပိူၼ်ႈႁွင်ႉဝႃႈ လမ်းလဵင်း ၼၼ်ႉၵေႃႈ တၢင်ႇႁိူဝ်းမိၼ်တိုၵ်း ၽၢႆႇၼိူဝ်ၵၢင်ႁၢဝ်ၼႃႇၶႃႈ လႆႈပဵၼ် 50 70 ပၢၵ်ႇလမ်းမၼ်းၼႃႇၶႃႈၼေႃႈ။ ၼၼ်ႉၵေႃႈပဵၼ်ၵွင်တပ်ႉဢဵၼ်ႁႅင်းၽၢႆႇတၢင်းႁိူဝ်းၼႃႇၶႃႈၼေႃႈ လႆႈသုတ်ႉၶဝ်ႈဢိုမ်ၸမ်ၸူး လႆႈမီးၵၢၼ်ပိၵ်ႉႁႄႉပႅတ်ႈ ႁွမ် လွပ်ႈပႅတ်ႈမူတ်းၼႃႇၶႃႈၼႃႇ ပိူဝ်ႈတႃႇတေပိၵ်ႉတၢႆ ဢီႇရၢၼ်းၼႃႇၶႃႈၼေႃႈ ပၼ်ႁႂ်ႈမၼ်းလွတ်ႈဢွၵ်ႇၵႂႃႇတၢင်းလႂ်ၼႃႇၶႃႈၼေႃႈ။ ၵွပ်ႈပိူဝ်ႈၼႆသေလႄႈ ၽၢႆႇတၢင်းထၢၼ်တပ်ႉဢမေႇရိၵၢၼ်ႇၼႆႉ လႆႈမီးၵၢၼ်သူင်ႇဢဵၼ်ႁႅင်းထူဝ်းၼႃႈသိုၵ်း လေႃႇတိုၵ်း သႂ်ႇၶဝ်ႈပႂ်ႉတီႈမိူင်းဢီႇရၢၼ်း တီႈဢၼ်လွင်ႈယႂ်ႇယႂ်ႇမၼ်းၵေႃႈ ၵမ်းၼႆႉ ၽၢႆႇတၢင်းၶုၼ် တူဝ်ႇၼႄႇထရမ်ႉၼၼ်ႉၼႃႇ ပရထႃးၼႃးထိပတီး ၽူႈၼမ်းဢမေႇရိၵၢၼ်ႇၼႆႉၵေႃႈ လႆႈမႃးလၢတ်ႈထႅင်ႈၼႂ်းပိုၼ်ၽၢဝ်ႇ လၢတ်ႈဝႃႈ ၽၢႆႇၼႂ်းတင်း 3-4 ဝၼ်းတၢင်းၼႃႈၼႆႉ ဢမ်ႇၼၼ်ၵေႃႈ ၸမ်ၸမ်ၼႆႉၶႃႈၼေႃႈ ၽၢႆႇၼႂ်းၶမ်ႈၶိုၼ်းၼႂ်းဝၼ်းတၢင်းၼႃႈၼႆႉ ဢမ်ႇႁူႉၶႃႈၼႃႇ တေလႆႈမီးၵၢၼ်ၸတ်းၵၢၼ်ထူဝ်းၼႃႈသိုၵ်း လေႃႇတိုၵ်းဢၼ်ႁၢဝ်ႈႁႅင်းထႅင်ႈၵမ်းၼိုင်ႈ။ ပေႃးဝႃႈဢီႇရၢၼ်းၼႆႉ ဢမ်ႇယွမ်းၶဝ်ႈမႃးဢုပ်ႇဢူဝ်း ဢမ်ႇယွမ်းၶဝ်ႈသူင်ႇတူဝ်ၶဝ်ႈဢုပ်ႇဢူဝ်း ႁဵမ်ၵႃႈ ၶေႃႈတူၵ်းလူင်းၵၼ်ထႅင်ႈၼၼ်ႉၼႆ ဢမေႇရိၵႃႇၼႆႉ တေၸတ်းၵၢၼ် ဢွင်ႈတီႈဢၼ်ပဵၼ်လွင်ႈယႂ်ႇလမ်ႇလွင်ႈ တွၼ်ႈတႃႇၼႂ်းမိူင်းဢီႇရၢၼ်းၼၼ်ႉၶႃႈၼေႃႈ။ ႁဝ်းဝႃႈ ႁူင်းၵၢၼ်ၼမ်ႉမၼ်းၼႃႇၶႃႈၼေႃႈ မၼ်းၵေႃႈ လူင်းၼိဝ်းၶလီးယႃးၼႃႇၶႃႈၼေႃႈ လူင်းၾႆးၾႃႉၼိဝ်းၶလီးယႃးၼႃႇၶႃႈၼေႃႈ မၼ်းၵေႃႈပဵၼ်ၽၢႆႇတၢင်းထၢၼ်တပ်ႉၼႃႇ မႃးတီႈဢၼ်ၵဵပ်း ဢႃႇဝုတ်ႉလၢၵ်ႈၼၢၵ်ႈ တီႈမိူင်းဢီႇရၢၼ်းၼၼ်ႉ ထၢၼ်တပ်ႉတီႈဢၼ်ယူႇၸပ်းၸွမ်းႁိမ်းႁွမ်း ၼႂ်းလႅၼ်လိၼ်ဢီႇရၢၼ်းၼၼ်ႉၼႃႇၶႃႈၼေႃႈ တီႈဢၼ်ဢမေႇရိၵႃႇၼႆႉ လႆႈမီးၵၢၼ်တဵမ်ၼၼ်ႉၵေႃႈ ပိူဝ်ႈတႃႇတေယိုင်ႈဢၢၼ်းလႄႈ ၸွႆႉမၢၵ်ႇလၢၵ်ႈၼၢၵ်ႈ ၼၼ်ႉၵေႃႈ ၶီႇပၼႃးဝုတ်ႉ တီႈထလူမ်ႇ သႂ်ႇၶဝ်ႈၵႂႃႇတၢင်း ၼႂ်းၵွင်တပ်ႉဢဵၼ်ႁႅင်းဢီႇရၢၼ်းၼၼ်ႉ ၼိုင်ႈတီႈ တီႈဢၼ် မၼ်ႈမၢႆဝႆႉၼၼ်ႉၵေႃႈ ပဵၼ်ၵေႃႇၶၢၵ်ႈၼႃႇၶႃႈၼေႃႈ။ ၵေႃႇၶၢၵ်ႈၼႆႉ မၼ်းပဵၼ်ၸိူင်ႉႁိုဝ်ၼႆ မၼ်းၵဵဝ်ႇၵပ်းပႃးလွင်ႈၵေႃႇၶၢၵ်ႈၼႆႉ မၼ်းပဵၼ် ၶဝ်ႁွင်ႉဝႃႈ မၼ်းပဵၼ် တီႈဢၼ် မိူင်းဢီႇရၢၼ်းၼႆႉ လႆႈၸႂ်ႉ ၵၢၼ်ၶူၼ်သူင်ႇၼမ်ႉမၼ်းၼႆႉ ဢွၵ်ႇၵႃႈၼၼ်ႉၼႃႇၶႃႈၼေႃႈ။ ဝႃႈတေၸႂ်ႉၼမ်ႉမၼ်း ၶူၼ်သူင်ႇပႆတၢင်းႁိူဝ်းလမ်းလဵၵ်ႉလမ်းယႂ်ႇ ဢၼ်ၼမ်မႃးဢၼ်ဢေႇဢႃႉၼႆႉ ပဵၼ်တၢင်းတီႈဢၼ် တေတေႃႉၼမ်ႉမၼ်းသူင်ႇဢွၵ်ႇၵႂႃႇမိူင်းလႂ်မိူင်းၼၼ်ႉ ၵႂႃႇၶၢႆၼႃႇၶႃႈၼႃႇ။ ႁဵတ်း ဢဝ်ငိုၼ်းၶဝ်ႈ တွၼ်ႈတႃႇပၢႆးမၢၵ်ႈမီး ၼႂ်းမိူင်းဢီႇရၢၼ်း ၼၼ်ႉၵေႃႈ ၶၢႆၼမ်ႉမၼ်း တီႈဢၼ်ဢွၵ်ႇၵႂႃႇၵၼ်ၼၼ်ႉ ပဵၼ်တီႈယႂ်ႇတီႈသုတ်း ပဵၼ်တီႈဢၼ်ယႂ်ႇတီႈသုတ်းလႄႈ ဢၼ်တီႈဢီႇရၢၼ်းၼႆႉ ၶၢႆၼမ်ႉမၼ်းသူင်ႇဢွၵ်ႇၼၼ်ႉ ယႂ်ႇတီႈသုတ်းၶႃႈ။ ၼၼ်ႉၵေႃႈ ႁွင်ႉဝႃႈ ၵေႃႇၶၢၵ်ႈ ၼႆၶႃႈၼေႃႈ။ ၵႃႈၼႆႉၼႆႉ လႆႈဝႃႈပဵၼ် တီႈဢၼ်ဢမေႇရိၵၢၼ်ႇၶဝ်ၼႆႉ ပႂ်ႉယိူင်းဢၢၼ်းလႄႈ ပၵ်းတႃ ၼၼ်ႉၵေႃႈ ၸႂ်ႉလၢၵ်ႈၼၢၵ်ႈ ၼၼ်ႉ ၶီႇပၼႃးဝုတ်ႉၼႆႉ လဵင်ႉပဝ်ႉဝႆႉယူႇၶႃႈၼႃႇ။ ယိူင်းဢၢၼ်း တေလေႃႇတိုၵ်းၵၼ်ၼႆဝႆႉ ၼႆၶႃႈၼေႃႈ။ တေလေႃႇတိုၵ်းသႂ်ႇၵၼ်တီႈ ၵေႃႇၶၢၵ်ႈၵၼ်ၼႆႉၵေႃႈ လႆႈဝႃႈမီးထၢၼ်တပ်ႉဢီႇရၢၼ်း ထၢၼ်တပ်ႉဢီႇရၢၼ်းလႄႈ ဢဵၼ်ႁႅင်းဢီႇရၢၼ်းၼႆႉ လႆႈၽႄၵၼ် လႆႈၽႄၵၼ်ဝႆႉႁေ မႅင်ႇၵၼ် မီးၼႃႈတီႈၶဵတ်ႇၵုမ်းၵမ်ၵၼ်ၼႆဝႆႉ ၼႆၶႃႈၼေႃႈ။ ၵမ်းၼႆႉ ၽၢႆႇတၢင်း ဢမေႇရိၵႃႇၼႆႉၵေႃႈ လႆႈမႃး ဝူၼ်ႉတူၺ်းဝႃႈ ပေႃးဝႃႈတေၸူမ်တီႈ မၼ်းၵေႃႈ ႁၢႆၶဝ်ႈႁႃတၢင်းၽၢၵ်ႈပိုၼ်ႉလိၼ်ၼႆႉ ၽၢၵ်ႈပိုၼ်ႉလိၼ်ၼႆႉၶႃႈ ၽၢၵ်ႈပိုၼ်ႉ မၢႆထိုင်ဝႃႈ မၢႆၵႂၢမ်းဝႃႈ တေတိုၵ်းၽၢႆႇတၢင်းလိၼ်ၼႆႉၶႃႈၼႃႇ။ ၵႆႉၵေႃႇၶၢတ်ႈၼႆႉ မၼ်းတွင်ႈၸႂ်ႉဢဵၼ်ႁႅင်းၵူၼ်း တႁၢၼ် ဢၼ်လူင်ႉလႅၼ်ႇ မိူၼ်ၸိူင်ႉဝႃႈ သူင်ႇတႁၢၼ် ပိူၼ်ႈႁွင်ႉဝႃႈ ၽႁုယူဝ်းထိၼ်း ၼႆၶႃႈၼေႃႈ။ ပဵၼ်ၵွင်ၵမ်လင်းတႁၢၼ် တီႈဢမေႇရိၵႃႇၼႆႉ တီႈဢၼ်လူင်ႉလႅၼ်ႇ ၽၢႆႇၼႂ်းၵၢၼ်တိုၵ်းၼႆႉၶႃႈၼႃႇ ၼႃႈသိုၵ်းၼႆႉ ပေႃးသူင်ႇၶဝ်ႈမႃးၼၼ်ႉၵေႃႈ ပဵၼ်တၢင်ႇႁိူဝ်းမိၼ်ၶဝ်ႈမႃး လႆႈမႃးလႆႈပဵၼ်ႁူဝ်မိုၼ်ႇမိုၼ်ႇၵေႃႉ မၼ်းၵၢၼ်ၼပ်ႉႁူဝ်ၵူၼ်းမၼ်းၶႃႈၼႃႇ။ ဢၼ်ၼၼ်ႉ တေႃႇမႃး ပေႃးဝႃႈတေဢၢၼ်းတိုၵ်းၵၼ်ၼၼ်ႉၼႆ မၼ်းလူဝ်ႇလႆႈၶဝ်ႈမႃးတၢင်းႁိူဝ်းဢမ်ႇလႆႈ တွင်ႈၶီႇ တွင်ႈၶိုၼ်ႈမႃးတၢင်းႁိူဝ်းမိၼ်မႅင်းမီႈယၢမ်း လႄႈၵေႃႈ ၽၢႆႇတၢင်းႁိူဝ်းမိၼ်တိုၵ်းၼႆႉ ၶဝ်ႈမႃး မႃးယွၼ်ႇလူင်းၵေႃႈ ပွႆႇၸွင်ႈလူင်းၵႂႃႇၶႃႈ ပွႆႇၸွင်ႈလူင်းၵႂႃႇ ၵေႃႈပိူဝ်ႈတႃႇတေၵႂႃႇ ၽႄ ဢဝ်တႁၢၼ်ၼႆႉၵႂႃႇၽႄတၢင်းတႂ်ႈပုၼ်ႉၼႆၵေႃႈ ပိူဝ်ႈတႃႇတေဝၢင်းၵၢၼ် တႃႇတေလေႃႇတိုၵ်းထူဝ်းၼႃႈသိုၵ်းၼၼ်ႉ ၼႆမၼ်းတေမီးၵမ်လင်းသိူမ်ဢဵၼ်ႁႅင်း ၽၢႆႇတၢင်းၼိူဝ်ၵၢင်ႁၢဝ်ၶဝ်ႈမႃးထႅင်ႈ။ ပေႃးဝႃႈဢမ်ႇဝၢင်းၽႅၼ် ဢမ်ႇဝၢင်းၼႅဝ်းမၼ်းၸိူင်ႉၼၼ်ၼႆ မၼ်းတေၸတ်းၵၢၼ်ဢီႇရၢၼ်းၼႆႉ ဢမ်ႇလႆႈငၢႆႈငၢႆႈၶႃႈၼႃႇ။ လႆႈဝႃႈပေႃးတိုၵ်းၽၢႆႇတၢင်းၼိူဝ်လိၼ်ၼႆႉၶႃႈၼႃႇ ၵႂၢမ်းထႆးပိူၼ်ႈႁွင်ႉ ၽၢၵ်ႈပိုၼ်ႉလိၼ်ၼႆၶႃႈၼေႃႈ။ ဢၼ်ၼၼ်ႉၶႃႈ ယၢပ်ႇပႆၶႃႈၼႃႇ။ ၵမ်းၼႆႉ ပေႃးမႃးလၢတ်ႈလူၺ်ႈလွင်ႈတိုၵ်းၽၢႆႇတၢင်းၼိူဝ်ၵၢင်ႁၢဝ်ၼႆႉ ဢမေႇရိၵႃႇၼႆႉ လႆႈမီးၵၢၼ်လဵင်ႉပဝ်ႉ ၼၼ်ႉၵေႃႈ ၶုၼ်ဢၼ်ႁွင်ႉဝႃႈ သႅၼ်ႇၶွမ်ႇ တေဝႃႈၼၼ်ႉၶႃႈၼေႃႈ လႆႈမီးၵၢၼ်သင်ႇထူဝ်းၼႃႈသိုၵ်းႁေ ၸႂ်ႉလၢၵ်ႈၼၢၵ်ႈ ၸႂ်ႉၶီႇပၼႃးဝုတ်ႉ ဢၼ်မီးတင်းတရူၼ်းၼႃႇၶႃႈၼေႃႈ မီးတင်းတရူၼ်း မီးတင်းထၢၼ်တပ်ႉ ၽၢႆႇတၢင်းၼိူဝ်ၵၢင်ႁၢဝ် မီးတင်းထၢၼ်တပ်ႉၽၢႆႇတၢင်းႁိူဝ်းၼႃႇၶႃႈၼေႃႈ မီးၶီႇပၼႃးဝုတ်ႉ လၢႆလၢႆမဵဝ်းၶႃႈၼႃႇ တီႈဢၼ် တေၸတ်းၵၢၼ်ၶဝ်ႈတႃႇမိူင်းဢီႇရၢၼ်းၼႆႉၵေႃႈ ၽၢႆႇၼႂ်းဝၼ်းသွင်ဝၼ်းတၢင်းၼႃႈၼႆႉ ၶုၼ်တူဝ်ႇၼႄႇထရမ်ႉ ပရထၢၼ်းၼႃးထိပေႃးတီးၶွင်မိူင်းဢမေႇရိၵႃႇၼႆႉ လႆႈမႃးလၢတ်ႈဝႆႉဝႃႈၼင်ႇၼႆ ပေႃးဝႃႈဢမေႇရိၵႃႇၼႆႉ ဢမ်ႇယွမ်း တေၸတ်းၵၢၼ်သင်ႇမႆႉတၢႆပႅတ်ႈၵမ်းလဵဝ်ၼႆၶႃႈၼေႃႈ။ ၵမ်းၼႆႉ ပေႃးမႃးမွင်းမႃးတူၺ်းထႅင်ႈ ၽၢႆႇတၢင်းဢီႇရၢၼ်းၼႆႉၵေႃႈ ဢမ်ႇယွမ်း လိုဝ်ႈတိုဝ်ႉမိူၼ်ၵၼ်ၼေႃႈ လႆႈမီးၵၢၼ်ပိုၼ်ၽၢဝ်ႇတွပ်ႇတူဝ်ႈလၢတ်ႈဝႃႈ ၵဝ်ၶႃႈမိူင်းဢီႇရၢၼ်း ၵွင်တပ်ႉဢီႇရၢၼ်းၵေႃႈဢမ်ႇယွမ်း ၵဝ်ၵေႃႈတေသူင်ႇဢဵၼ်ႁႅင်းလႄႈ လၢၵ်ႈၼၢၵ်ႈၶီႇပၼႃးဝုတ်ႉ ႁွင်ႉဝႃႈ တရူၼ်းသျႃးႁၢပ်ႇ ၼႆၶႃႈၼေႃႈ ႁႂ်ႈၶဝ်ႈၵႂႃႇ တီႈဢၼ်ဢီႇရၢၼ်းၼႆႉ ၸူမ်တီလႄႈ ပဝ်ႉမၢႆယိူင်းဢၢၼ်း တီႈဢၼ်တေတွပ်ႇတူဝ်ႈလႄႈ ဢဝ်တႅၼ်းၶိုၼ်းၼၼ်ႉၶႃႈၼေႃႈ။ ၼၼ်ႉၵေႃႈ ဢီႇရၢၼ်းၼႆႉ တေယိူင်းဢၢၼ်းမုင်ႈပဝ်ႉပႆၵႃႈတီႈ မိူင်းၵျေႃႇတႅၼ်ႇၼႆၶႃႈၼေႃႈ။ ၵျေႃႇတႅၼ်ႇ မၼ်းၵေႃႈ ၶူႇဝဵတ်ႉ ဘႃႇရဵၼ်းၼႆၶႃႈ သၢမ်မိူင်းၼႆၶႃႈၼႃႇ။ သၢမ်မိူင်းၼႆႉ ဢမ်ႇပေႃးၶႂ်ႈႁူႉသင်တႄႉတႄႉ တႄႉၵမ်းၼႆႉ ႁႂ်ႈလႆႈထၢမ်ၶီႈသူမ်မၼ်းၶႃႈၼႃႇ ပွၼ်ႈၸႃႉလူင်မၼ်း ႁဵတ်းသင်လႄႈဝႃႈၼၼ်ၼႆ မၼ်းမီးယူႇ ထၢၼ်တပ်ႉဢမေႇရိၵၢၼ်ႇၼႆႉ လႆႈပႆပၵ်းတပ်ႉဝႆႉယူႇ တႃႇသၢမ်မိူင်း ဘႃႇရဵၼ်း ၶူႇဝဵတ်ႉ လႄႈၵေႃႈ ၵျေႃႇတႅၼ်ႇ ၼႆ သၢမ်မိူင်းၼႆၶႃႈၼႃႇ။ တီႈမိူင်းၵျေႃႇတႅၼ်ႇၼႆႉ တီႈထၢၼ်တပ်ႉဢမေႇရိၵၢၼ်ႇၼႆႉ ပဵၼ်ၵွင်တပ်ႉႁိူဝ်း ၵွင်တပ်ႉႁိူဝ်းၽၢႆႇတၢင်းဢမေႇရိၵၢၼ်ႇၼႆႉ ၵွင်တပ်ႉႁိူဝ်းၽၢၵ်ႈထီႉ 5 မွၵ်ႈၼႆၶႃႈၼေႃႈ။ ဢီႇၺႃး ဢီႇရၢၼ်းၼႆႉ လႆႈၸႂ်ႉယိုင်ႈပဝ်ႉ လေႃႇတိုၵ်းၶဝ်ႈၵႂႃႇၶႃႈၼႃႇ။ ဢီႇရၢၼ်းၼႆႉၵေႃႈ လႆႈဝႃႈပဵၼ်ၵၢၼ်တိုၵ်း မိူၼ်ၸိူင်ႉဝႃႈပဵၼ်ၵၢၼ်တိုၵ်းလႄႈ ထူဝ်းၼႃႈသိုၵ်း ပိူၼ်ႈၸႂ်ႉပၢႆးဝူၼ်ႉလႄႈ ၽၢႆႇၵၢၼ်လူင်ႉလႅၼ်ႇၵၢၼ်တိုၵ်းၼၼ်ႉၶႃႈၼေႃႈ။ ၽၢႆႇတၢင်းဢမေႇရိၵၢၼ်ႇၵေႃႈ ၸတ်းၵၢၼ်တီႈလမ်ႇလွင်ႈလမ်ႇလွင်ႈ ၼႂ်းမိူင်းဢီႇရၢၼ်း၊ ၵမ်းၼႆႉ ဢီႇရၢၼ်းၵေႃႈ ၸတ်းၵၢၼ်ၶဝ်ႈမႃးတီႈၼႂ်းထၢၼ်တပ်ႉဢမေႇရိၵၢၼ်ႇ တီႈယူႇၼႂ်းၽူႇမိၽၢၵ်ႈၼၼ်ႉၶႃႈၼေႃႈ။ ၼိုင်ႈ ႁဝ်းဝႃႈ ၵျေႃႇတႅၼ်ႇၼႆႉ မီးထၢၼ်တပ်ႉဢမေႇရိၵၢၼ်ႇဝႆႉယူႇၼၼ်ႉၵေႃႈ ၵမ်းၼႆႉ မီးထၢၼ်တီႈၵဵပ်းႁိူဝ်းမိၼ်ၽၢႆႇတိုၵ်းၶွင်ၶဝ်ၼႃႇ F-15 F-16 F-35 ၼႃႇၶႃႈ ႁိူဝ်းမိၼ်ၼႃႇၶႃႈၼႃႇ မီး F-15 F-16 F-35 တီႈဢၼ် ၽၢႆႇတၢင်းဢမေႇရိၵၢၼ်ႇၶဝ်လႆႈၵဵပ်းႁိူဝ်းမိၼ်ၵၼ်ၼႃႇ ႁိူဝ်းမိၼ်ၽၢႆႇတိုၵ်းၼႃႇၶႃႈၼႃႇ တႄႇဝႃႈ ဢီႇရၢၼ်းၼႆႉ လႆႈယိုင်ႈပဝ်ႉ တူပ်းလူင်းၵႂႃႇၵႃႈတီႈၼၼ်ႈ ပိူဝ်ႈတေၵႂႃႇႁၢမ်ႈႁႂ်ႈမၼ်းပွႆႇမူတ်းၼႃႇၶႃႈၼေႃႈ။ ဢီႇရၢၼ်းၼႆႉၵေႃႈ ဢမ်ႇလႆႈငၢႆႈ လႆႈဝႃႈမီးၵၢၼ်တွပ်ႇတူဝ်ႈၵၼ်ႁၢဝ်ႈႁႅင်း ၵမ်းၼႆႉ ထႅင်ႈမိူင်းဘႃႇရဵၼ်းၼႆႉၵေႃႈ မိူင်းဘႃႇရဵၼ်း မိူင်းၶူႇဝဵတ်ႉၼႃႇၶႃႈၼေႃႈ တီႈဢၼ်ထၢၼ်တပ်ႉဢမေႇရိၵၢၼ်ႇၶဝ်ၼႆႉ လႆႈပၵ်း တင်ႈဝႆႉတူဝ်ပွင်ၵၼ်ၽေးတၢင်းဢႃႇၵၢတ်ႇ မၼ်းၵေႃႈတူဝ်ယိုဝ်းသၵတ်းၼႃႇၶႃႈၼေႃႈ တူဝ်ႁႄႉသၼ်ယႃး တီႈဢၼ်တေႁႄႉမၢၵ်ႇလူင် တီႈပူႇၶိၼ်ႇပွႆႇၶဝ်ႈမႃးၼၼ်ႉ တူဝ်ၼၼ်ႉၵေႃႈႁွင်ႉဝႃႈ ၽႅတ်ႉထရီႇဢွတ်ႉ ၼႃႇၶႃႈၼေႃႈ။ ၽႅတ်ႉထရီႇဢွတ်ႉၼၼ်ႉ ပဵၼ်တူဝ်သၼ်ယႃး ဢၼ်တီႈဢမေႇရိၵၢၼ်ႇၶဝ်ႁဵတ်းၶိုၼ်ႈမႃး တူဝ်ၼႆႉလႆႈဝႃႈ ၵျႃႉတီႈသုတ်းမိူၼ်ၵၼ် တွၼ်ႈတႃႇမိူင်းဢမေႇရိၵၢၼ်ႇၼႃႇ တႃႇတပ်ႉဢမေႇရိၵၢၼ်ႇၼႆႉၶႃႈၼႃႇ။ မီးၵူႈမိူင်းမိူင်း လႆႈပၵ်းတႃပႂ်ႉတူၺ်း လႆႈၶႂ်ႈလႆႈတူဝ်ၼႆႉၶႃႈၼႃႇ။ ဢမ်ႇဝႃႈတင်းယူႇၶရဵၼ်းၵေႃႈ ယူႇၶရဵၼ်းၶႂ်ႈလႆႈတူဝ်ၼႆႉ ႁွင်ႉဝႃႈ ၽႅတ်ႉထရီႇဢွတ်ႉ ပဵၼ်တူဝ်ယိုဝ်းသၵတ်း ပဵၼ်သၼ်ယႃးတီႈဢၼ်ႁႄႉမၢၵ်ႇ ႁႄႉၶီႇပၼႃးဝုတ်ႉ ပေႃးတိုၵ်းမႃးလႆႈ တၢင်းၵႆမၼ်းၼႆႉ မႃးလႆႈမွၵ်ႈ 2000 လၵ်းမၢႆးထႃႇလေး 3000 လၵ်းမၢႆးထႃႇ 5000 လၵ်းမၢႆးထႃႇလေးၼႆတႄႉ တူဝ်ၼၼ်ႉမၼ်းတေသူင်ႇမၢၵ်ႇၼႆႉၶိုၼ်ႈၵႂႃႇ ၸတ်းၵၢၼ်ပႅတ်ႈၶႃႈ ၶိုၼ်းတႅၵ်ႇပႅတ်ႈၼႂ်းၵၢင်ႁၢဝ်ၼၼ်ႉၶႃႈ။ မၼ်းၼႆႉ ဢၼ်ၼႆႉပဵၼ်ဢီႇရၢၼ်းယိုဝ်းမႃးၼႆႉ တူဝ်ၽႅတ်ႉထရီႇဢွတ်ႉၼႆႉ တူဝ်ယိုဝ်းၵႂႃႇသၵတ်း ၸတ်းၵၢၼ်တႅၵ်ႇပႅတ်ႈၼႂ်းၵၢင်ႁၢဝ် ဢမ်ႇပၼ်တူၵ်းထိုင်လိၼ်ၼၼ်ႉၶႃႈၼေႃႈ။ လႆႈဝႃႈ ဢီႇရၢၼ်းၼႆႉၵေႃႈ လႆႈမီးၵၢၼ် ၽၢႆႇတိုၵ်းလႄႈ တီႈၸတ်းၵၢၼ် တီႈဢၼ်ပဵၼ်ထၢၼ်တပ်ႉဢမေႇရိၵၢၼ်ႇ ႁႅမ်ၵႃး တီႈဢၼ်ပဵၼ်တူဝ်ပွင်ၵၼ်ၽေးတၢင်းဢႃႇၵၢတ်ႇၼေႃႈ ဢမ်ႇဝႃႈယူႇၼႂ်းတၢင်းၼႂ်းမိူင်းၶူႇဝဵတ်ႉ ဢမ်ႇဝႃႈယူႇၼႂ်းမိူင်းဘႃႇရဵၼ်း ဢမ်ႇဝႃႈယူႇၼႂ်းတၢင်းၵျေႃႇတႅၼ်ႇ ၼႂ်းသၢမ်မိူင်းၼႆႉၶႃႈၼႃႇ။ ၵမ်းၼႆႉ တႃႇသၢမ်မိူင်းၼႆႉၵေႃႈ မီးထၢၼ်တပ်ႉဢမေႇရိၵၢၼ်ႇ တီႈပၵ်းယူႇလၢႆလၢႆ ၵွင်ၵမ်လင်းဢဵၼ်ႁႅင်းၼမ်ယူႇၼႆၶႃႈၼေႃႈ။ မီးမၢၵ်ႇမိုဝ်းၸိုၼ်းယမ်းလၢၵ်ႈၼၢၵ်ႈ ၵွင်ႈၵၢင်ႇၵူႈမဵဝ်း ႁိူဝ်းဝိၼ် F-15 ၽွင်ႈ F-35 ၽွင်ႈ F-16 ၽွင်ႈၼႆၶႃႈၼႃႇ။ တရူၼ်းတီႈဢၼ်ဢမေႇရိၵၢၼ်ႇၶဝ်ၵဵပ်းဝႆႉၶႃႈၼၼ်ႉၼႃႇ မီးလၢႆလၢႆတီႈၼႆၶႃႈၼေႃႈ။ ၵွပ်ႈၼႆသေလႄႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၵၼ် လႄႈ ငဝ်းလၢႆး တၢင်းၽင်ႇၼမ်ႉၶျွင်ႈၶႅပ်ႈ ထႃႇလေးႁေႃးမုတ်ႉ ၼၼ်ႉၵေႃႈ တီႈပဵၼ်ၼမ်ႉပၢင်ႇလၢႆႇ တီႈဢၼ် ပိူၼ်ႈႁွင်ႉဝႃႈ လမ်းလဵင်းၶူၼ်သူင်ႇ ၼႆၶႃႈၼေႃႈ ၵႂၢမ်းထႆးၵႂႃႇ။ ၵဵဝ်ႇၵပ်းလူၺ်ႈလွင်ႈၼၼ်ႉၵေႃႈ မၢႆၵႂၢမ်းဝႃႈ ပဵၼ်ႁိူဝ်းတီႈဢၼ် ၶဝ်ႈဢွၵ်ႇ ဢၼ်လႅၼ်ႈၵႂႃႇလႅၼ်ႈမႃး ပိူဝ်ႈတႃႇတေတၢင်ႇၼမ်ႉမၼ်း သိုဝ်ႉၶၢႆၵၼ်ၼၼ်ႉ ၶဝ်ႈဢွၵ်ႇမိူင်း ယူႇၼႂ်းမိူင်းၼၼ်ႉၼၼ်ႉ ၶျွင်ႈၶႅပ်ႈႁေႃးမုတ်ႉၼႆႉ မၼ်းပဵၼ်ၶျွင်ႈပေႃးယႂ်ႇ ပိူၼ်ႈႁွင်ႉဝႃႈ ပဵၼ်ၶျွင်ႈ မိူၼ်ၸိူင်ႉဝႃႈ ပဵၼ်ၼမ်ႉၵေႃႈ မၼ်းၵႂႃႇၵိဝ်ႇၼႃႇ မိူၼ်ၸိူင်ႉၼမ်ႉမႄႈလူင်းမႃးသွင်ၽင်ႇၼၼ်ႉ ၵႂႃႇၵိဝ်ႇလဵၵ်ႉလဵၵ်ႉဝႆႉၼႆၵေႃႈ မၼ်းပဵၼ်ၵႅပ်ႈၵႅပ်ႈပဵၼ်ၸိူင်ႉၼႆၶႃႈၼေႃႈ။ မီးထၢၼ်တပ်ႉဢမေႇရိၵၢၼ်ႇဝႆႉယူႇ မီးထၢၼ်တပ်ႉဢီႇရၢၼ်းဝႆႉယူႇ။ ၵွပ်ႈပိူဝ်ႈၼႆသေလႄႈ မီးထၢၼ်တပ်ႉဢီႇရၢၼ်းၼႆႉ ၸိူင်ႉႁိုဝ်ၼႆ ဢီႇရၢၼ်းၼႆႉ မၼ်းပဵၼ်မိူင်းတီႈဢၼ် မိူင်းမၼ်းၼၼ်ႉ ၸပ်းဝႆႉၵႃႈတီႈၶျွင်ႈၶႅပ်ႈထႃႇလေးႁေႃးမုတ်ႉၼႆႉ မႃးတင်ႈထၢၼ်တပ်ႉဝႆႉထႅင်ႈၵိဝ်ႇၼိုင်ႈ။ ၽၢႆႇတၢင်းထႅင်ႈၵိဝ်ႇၼိုင်ႈၵေႃႈ ပဵၼ်ထၢၼ်တပ်ႉဢမေႇရိၵၢၼ်ႇယူႇ မီးၼႃႈတီႈၶဵတ်ႇၵုမ်းၵမ်ၶွင်မိူင်းဢမေႇရိၵၢၼ်ႇယူႇ။ ၽၢႆႇထႅင်ႈၵိဝ်ႇၼိုင်ႈၵေႃႈ ပိူၼ်ႈႁွင်ႉဝႃႈ မီးသၢမ်ငႃးၼႆၶႃႈၼေႃႈ။ ၽၢႆႇၼိုင်ႈငႃးၵေႃႈ မိူင်းဢူဝ်ႇမၢၼ်ႇ၊ ၽၢႆႇထႅင်ႈငႃးတီႈၵမ်းသွင်ၵေႃႈ ငႃးမိူင်းဢမေႇရိၵၢၼ်ႇ၊ ငႃးတီႈသၢမ်ၵေႃႈ ပဵၼ်ငႃးဢီႇရၢၼ်းၼႃႇၶႃႈ။ မီးသၢမ်ငႃးၸိူင်ႉၼႆၶႃႈ၊ မီးသၢမ်ငႃးယူႇၼေႃႈ တီႈပႂ်ႉၵုမ်းၵမ် ၶဵတ်ႇၵုမ်းၵမ်ၵၼ်ၼၼ်ႉ ၽႂ်ၵေႃႈဢမ်ႇယွမ်းၽႂ် ၶႅင်ႇၶၼ်တေႃႇၵၼ်ယူႇ ၽၢႆႇတၢင်းၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇလႄႈ ဢီႇရၢၼ်းၼၼ်ႉၶႃႈၼေႃႈ။ လႆႈဝႃႈ တေပဵၼ်ပၢင်တိုၵ်းၵၼ်ၵႂႃႇႁၢဝ်ႈႁႅင်း။ ၵွပ်ႈၼႆသေလႄႈ မၼ်းၵေႃႈတေႁဵတ်းႁႂ်ႈလႆႈႁပ်ႉၽွၼ်းၸႃႉလူင်မၼ်းၼၼ်ႉၶႃႈၼေႃႈ တွၼ်ႈတႃႇၵူႈမိူင်းမိူင်းၼႃႇ ဝႃႈၸဵမ်ၵႃႉ ၸဵမ်ၵၢၼ်ၵႃႉၵၢၼ်ၶၢႆ ဢမ်ႇဝႃႈၸဵမ်ၵၢၼ်သူင်ႇၶဝ်ႈသူင်ႇဢွၵ်ႇ ၼမ်ႉမၼ်းလူတ်ႉ ၼမ်ႉမၼ်းၵႃး ၵူႈၸိူဝ်ႉၵူႈမဵဝ်းၼႃႇၶႃႈ တေႁဵတ်းႁႂ်ႈၵႃႈၶိုၼ်ႈၼႃႇၶႃႈၼေႃႈ။ ၵွပ်ႈပိူဝ်ႈၼႆသေလႄႈ ဢီႇရၢၼ်းၼႆႉ လႆႈသင်ႇပိၵ်ႉပႅတ်ႈထႅင်ႈၵမ်းၼိုင်ႈ တႄႇဢမေႇရိၵႃႇၼႆႉ ဢမ်ႇယွမ်းၼႃႇၶႃႈၼေႃႈ။ ဢမေႇရိၵႃႇၼႆႉ ဢမ်ႇယွမ်း၊ ဢမေႇရိၵႃႇၼႆႉ တေလႆႈၸႂ်ႉဢဵၼ်ႁႅင်း ထူဝ်းၼႃႈသိုၵ်း တီႈပေႃးဢီႇရၢၼ်းၼႆႉ ဢမ်ႇယွမ်းၼႆတႄႉ ဢမ်ႇယွမ်းၼႆတႄႉ ၵဝ်ၶႃႈဢမေႇရိၵၢၼ်ႇၵေႃႈ ဢမ်ႇယွမ်း၊ ၵဝ်ၵေႃႈတေၸတ်းၵၢၼ် ၵေႃႈတေထူဝ်းၼႃႈသိုၵ်း လေႃႇတိုၵ်း တၢပ်ႇပၼ် လၢပ်ႈၶၢပ်ႈပဵၼ်ၼႃႈၵွင် ႁႂ်ႈပေႃးယွမ်း ႁႂ်ႈပေႃးယွမ်းဝႃႈ ပေႃးယဝ်ႉ ပေႃးယဝ်ႉၼႆ။ ၶုၼ်ပရထႃးၼႃးထိပတီး ၽၢႆႇတၢင်းၽူႈၼမ်းဢမေႇရိၵၢၼ်ႇၼႆႉၵေႃႈ လႆႈမႃးလၢတ်ႈ ပိုၼ်ၽၢဝ်ႇၼႄတွၼ်ႈတႃႇ တီႈဢၼ်မီးၼၵ်ႉၶၢဝ်ႇ ပိူၼ်ႈႁွင်ႉဝႃႈ Fox News ၼၼ်ႉၵေႃႈ လႆႈမႃးဢဝ်ၶၢဝ်ႇၼႆၶႃႈၼေႃႈ။ ၼႂ်းတၢင်းမိူင်းဢမေႇရိၵႃႇၼၼ်ႉၵေႃႈ လႆႈလၢတ်ႈၼႄဝႃႈၼင်ႇၼႆ။ ယဝ်ႉၵေႃႈ ၶုၼ်ၽူႈၼမ်း ပရထႃးၼႃးထိပတီး ၶုၼ်တူဝ်ႇၼႄႇထရမ်ႉၼႆၶႃႈၼေႃႈ ၽူႈၼမ်းဢမေႇရိၵႃႇၼၼ်ႉၵေႃႈ လႆႈမီးၵၢၼ်တႅမ်ႈလိၵ်ႈတၢင်ႇလိၵ်ႈလူင်း ၼႂ်းသူဝ်ႇသျႄႇမီႇတီႇယႃႇၼၼ်ႉၵေႃႈ လႆႈလၢတ်ႈဝႃႈ ယွမ်း ပေႃးသူဢမ်ႇယွမ်းလႆႈ လႆႈ ၵဝ်ၵေႃႈဢမ်ႇယွမ်း၊ ၵဝ်ပဵၼ်ၽူႈၼမ်းၵမ်ႇၽႃႇ၊ ၵဝ်တေၸတ်းၵၢၼ် ၶျွင်ႈၶႅပ်ႈထႃႇလေးႁေႃးမုတ်ႉၼႆႉ ၵဝ်တေၶုမ်းၵမ်လႆႈမူတ်း။ ယဝ်ႉၵေႃႈ ဢီႇရၢၼ်းၼႆႉ ပေႃးလၢတ်ႈလႄႈ ဢမ်ႇထွမ်ႇၼႆ တေၸႂ်ႉဢဵၼ်ႁႅင်း ထူဝ်းၼႃႈသိုၵ်းသေ လေႃႇတိုၵ်း ၽၢႆႇတၢင်းၼမ်ႉၵေႃႈယဝ်ႉ ၽၢႆႇတၢင်းၼိူဝ်ၵၢင်ႁၢဝ်ၵေႃႈယဝ်ႉ ၽၢႆႇတၢင်းၼိူဝ်လိၼ်ၵေႃႈယဝ်ႉ တေဢမ်ႇဝႆႉ ၼႆၶႃႈၼေႃႈ။ တေႁႂ်ႈတူပ်းပၼ် ႁႂ်ႈပေႃးယွၼ်းပေႃးၶႃႈၼႃႇ၊ ႁႂ်ႈပေႃးယွၼ်း ႁႂ်ႈပေႃးယွၼ်းဝႃႈ ပေႃးယဝ်ႉ ဢမ်ႇဢဝ် တေယွမ်းမႃးႁဵတ်းၶေႃႈတူၵ်းလူင်း ဝႃႈၼင်ႇၼႆၶႃႈၼေႃႈ။ လႆႈဝႃႈ ၵမ်းၼႆႉ ပဵၼ်ၵၢၼ်တိုၵ်းၵၼ် ပွၵ်ႈၵမ်းသီႇၼေႃႈ။ တင်ႈတႄႇမီးၵၢၼ်တူၵ်းလူင်းႁူမ်ႈမၢႆၵၼ်ၼၼ်ႉ တေယူတ်းယိုဝ်းၵၼ်တႃႇ 60 ဝၼ်းၼၼ်ႉ မိူဝ်ႈပူၼ်ႉမႃးၼႆႉ သဵင်ႈၵႃႈၵေႃႈလႆႈမႃးထိုင်မိူဝ်ႈလဵဝ်ၵေႃႈ လႆႈတိုၵ်းၵၼ် ထူဝ်းၼႃႈသိုၵ်း လေႃႇတိုၵ်းၵၼ် လၢႆလၢႆဢွင်ႈတီႈယဝ်ႉ ပဵၼ်ႁူဝ်ပၢၵ်ႇတီႈမၼ်းၼႃႇၶႃႈၼေႃႈ။ ၵမ်းၼႆႉမႃးပွၵ်ႈၵမ်းထီႉသီႇၼႃႇၶႃႈ။ ပွၵ်ႈၵမ်းထီႉသီႇၼၼ်ႉၵေႃႈ မႅၼ်ႈမႃးၼႂ်းဝၼ်းထီႉ 16 လိူၼ်ထီႉ 7 2026 ၼၼ်ႉၼႃႇၶႃႈၼေႃႈ။ မႅၼ်ႈယူႇၼႂ်းဝၼ်းၽတ်းၼႃႇၶႃႈၼေႃႈ။ ဝႃႈငဝ်းလၢႆး တၢင်းဢမေႇရိၵၢၼ်ႇလႄႈ တၢင်းဢီႇရၢၼ်ႇၼႆႉ တေပဵၼ်ၸိူင်ႉႁိုဝ်ၵႂႃႇၼႆၵေႃႈ ၶႃႈၵေႃႈတေမႃးတေႃႇတႆႇ မွၵ်ႇလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ၼင်ႇႁိုဝ်ပေႃးတေလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ၵဵဝ်ႇၵပ်းလွင်ႈတၢင်းမိူင်းဢီႇရၢၼ်ႇလႄႈ ဢမေႇရိၵၢၼ်ႇလႄႈ ၵဵဝ်ႇၵပ်းလွင်ႈၼႂ်းတၢင်းသွင်ႇၶႅပ်ႈ ထလေးႁေႃးမုတ်ႉၼၼ်ႉၼႃႇၶႃႈၼေႃႈ။ ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ၶႃႈႁဝ်းၸၢႆးဝၼ်း သွင်ႇၶၢဝ်ႇၵူႈတွၼ်ႈၵူႈလွင်ႈ ၶၢဝ်ႇၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼၼ်ႉၼႃႇၶႃႈ တေမႃးတေႃႇတႆႇပိုၼ်ၽၢဝ်ႇပၼ် ပိၼ်ႇပဵၼ်ၽႃႇသႃႇၵႂၢမ်းလၢတ်ႈၵႂၢမ်းတႆးႁဝ်း ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ၼွင်ႉယိင်းၼွင်ႉၸၢႆး ပႃႈၼႃႉလုင်းဢႃ ၼုမ်ႇႁၢႆးၸၢႆးယိင်း သၢမ်ပၢၼ်ၸဵတ်းသႅင်ၼႃႇၼေႃႈ ၵူႈၵေႃႉတီႈဢၼ် ပႃးဝႃႇသၼႃႇသူၼ်ၸႂ် ပႃးဝႃႇသၼႃႇၶႂ်ႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်းၼၼ်ႉ ၵၢပ်ႈပၢၼ်မိူဝ်ႈလဵဝ်ၵေႃႈ ပဵၼ်ၵၢပ်ႈပၢၼ်တီႈဢၼ် တွင်ႈၸႂ်ႉၽူင်း ဢၼ်တွင်ႈၸႂ်ႉသူဝ်ႇသျႄႇမီႇတီႇယႃႇ ဢၼ်တွင်ႈတၼ်း ၵဵဝ်ႇၵပ်းလွင်ႈသူဝ်ႇသျႄႇမီႇတီႇယႃႇၼၼ်ႉၶႃႈၼေႃႈ ပဵၼ်ၵၢပ်ႈပၢၼ်တီႈတွင်ႈၸႂ်ႉဢိၼ်ႇထႃႇၼႅတ်ႉၵၼ်ၼႆၶႃႈၼေႃႈ။ ၼၼ်ႉၵေႃႈ ၵဵဝ်ႇၵပ်းလွင်ႈၼႂ်းၵူၼ်းၵၢပ်ႈပၢၼ်မႂ်ႇၼႆၶႃႈၼေႃႈ တေလႆႈလူင်ႉလႅၼ်ႇ တေလႆႈႁူႉ တေလႆႈႁၼ် တေလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉၼႃႇ ႁဝ်းပေႃးတေလႆႈႁူႉဝႃႈ မိူင်းပဵၼ်ၸိူင်ႉႁိုဝ် မိူင်းႁဝ်းပဵၼ်ၸိူင်ႉႁိုဝ် မိူင်းၼိုင်ႈလႄႈမိူင်းၼိုင်ႈပဵၼ်ၸိူင်ႉႁိုဝ် ငဝ်းလၢႆးၼႂ်းယၢမ်းမိူဝ်ႈလဵဝ်မၼ်းပဵၼ်ၸိူင်ႉႁိုဝ်ယူႇၼၼ်ႉၼႆၶႃႈၼေႃႈ။ ၵမ်းၼႆႉၵွၼ်ႇ ဢွၼ်တၢင်းၶႃႈတေလႆႈလူင်းၶလိပ်ႉဝီႇတီႇဢူဝ်ႇၼႆႉၵႂႃႇၼႆၵေႃႈ ၶႃႈတေယွၼ်းမွၵ်ႇလၢတ်ႈထိုင် ပေႃႈမႄႈပီႈၼွင်ႉ FC ၶွင်ၶႃႈ မၢင်ၵေႃႉၵေႃႈ တိုၵ်ႉၶဝ်ႈမႃးတိတ်းတၢမ်းပၼ်ၶႃႈႁဝ်းမႂ်ႇမႂ်ႇ ၼၼ်ႉၵေႃႈ မႃးတိတ်းတၢမ်းပၼ်ႁိုင်ယဝ်ႉ ၼၼ်ႉၵေႃႈမီး ပႃႈၼႃႉလုင်းဢႃ ၼွင်ႉယိင်းၼွင်ႉၸၢႆး ပီႈဢၢႆႈပီႈၼၢင်း ၵူႈၸဝ်ႈၵူႈတူၼ်ၵူႈပႃး မၢင်ၵေႃႉမၢင်ၵမ်း ပေႃးဝႃႈၶႃႈႁဝ်းလႆႈဢဝ်မႃးပိၼ်ႇလၢတ်ႈပဵၼ်ၽႃႇသႃႇၵႂၢမ်းတႆးႁေ မၢင်ၵမ်းၵေႃႈလၢတ်ႈဢမ်ႇပေႃးထုၵ်ႇတွင်ႉ ဢမ်ႇပေႃးမႅၼ်ႈၼႆၵေႃႈ ယႃႇပေဝႃႈၶႃႈႁဝ်းၼႆၶႃႈၼေႃႈ။ ၶႃႈႁဝ်းၵေႃႈပဵၼ်ဝႆးရုၼ်ႈ ယုၵ်ႉပၢၼ်ၵၢင်ၵူၼ်းၼႆၶႃႈၼေႃႈ။ ပၢၼ်ၵၢင်ၵူၼ်း ႁိုဝ်ၵႃႈ ၶႃႈႁဝ်းၵေႃႈပဵၼ်ၵူၼ်းတီႈၸိူၵ်ႈ ပႃးဝႃႇသၼႃႇ ၵဵဝ်ႇၵပ်းလွင်ႈငဝ်းလၢႆး လႄႈ ၵၢၼ်ဝၢၼ်ႈၵၢၼ်မိူင်း ၼၼ်ႉၵေႃႈ ၵဵဝ်ႇၵပ်းလွင်ႈတၢင်းပၢႆးႁူႉ တၢင်ႇဝၢၼ်ႈတၢင်ႇမိူင်းၼၼ်ႉၼႆၶႃႈၼႃႇ။ ၵဵဝ်ႇၵပ်းလွင်ႈၶၢဝ်ႇတၢင်ႇဝၢၼ်ႈတၢင်ႇမိူင်းလႄႈ ၼွၵ်ႈမိူင်းၼၼ်ႉၼႆ ၶႃႈႁဝ်းၵေႃႈလႆႈဢဝ်တၢင်းႁူႉ ၸွမ်းၼင်ႇဢၼ်ၶႃႈႁဝ်းမီးႁေ ဢိတ်းဢွၼ်ႇပွတ်းတွၼ်ႈၼိုင်ႈ ဢမ်ႇၼမ်ၵေႃႈၵေႇၼႆၶႃႈၼေႃႈ။ ဢမ်ႇၼမ်မႃး ဢိတ်းဢွၼ်ႇပွတ်းတွၼ်ႈၼိုင်ႈ လႄႈၵေႃႈ တေဝႃႈႁူဝ်ၶေႃႈယၢဝ်း ႁူဝ်ၶေႃႈပွတ်းၸိူင်ႉႁိုဝ်ၼႆၵေႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းလႄႈ ၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉ ၶႃႈၵေႃႈလႆႈဢဝ်တၢင်းႁူႉဢၼ်ဢိတ်းဢွၼ်ႇတွၼ်ႈၼိုင်ႈ တီႈၶႃႈႁဝ်းမီးယူႇၼၼ်ႉၼႆၵေႃႈ လႆႈမႃးတေႃႇတႆႇပိုၼ်ၽၢဝ်ႇ လၢတ်ႈၼႄပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး မၢင်ၶေႃႈမၢင်ၵမ်း ပေႃးၶႃႈလၢတ်ႈၵႂႃႇလႄႈ ၽိတ်းၽူၼ်ဢမ်ႇမႅၼ်ႈ ၸွမ်းပိူင်မၼ်းၼႆၵေႃႈ ၶႃႈႁဝ်းယွမ်းၼွမ်းယႂ်ႇၼမ်။ လိၵ်ႈဢၼ်လိၵ်ႈတႆးဢၼ်ၶႃႈႁဝ်းလႆႈတၢင်ႇလူင်းၵႂႃႇ လႆႈတႅမ်ႈလူင်းၵႂႃႇၼၼ်ႉၼႆၶႃႈ မၢင်တူဝ်ၼႆႉၵေႃႈ ဢၢပ်ႈတေၽိတ်းပိူင်ႈယူႇ ၽိတ်းတူဝ်ယၵ်းၸမ်ႈဢႃႈ ၽိတ်းတူဝ်သႃႇ ၽိတ်းတူဝ်တၢင်ႇမၼ်းႁႃႉၼႆၵေႃႈ ၼၼ်ႉတေမီးၶႃႈလႄႈၼေႃႈ။ ပဵၼ်တူဝ် ပိူၼ်ႈႁွင်ႉဝႃႈ တူဝ်မႄႈလိၵ်ႈတႆးႁဝ်းၼႆၶႃႈ တူဝ်မႄႈလိၵ်ႈတႆးႁဝ်းၼၼ်ႉၼႆၶႃႈၼေႃႈ တီႈဢၼ်ႁဝ်းပဵၼ်ပီႈၼွင်ႉၵူၼ်းတႆး ၼိူဝ်ႉလိူတ်ႈသၢႆၸိူဝ်ႉၶိူဝ်းတႆးၼၼ်ႉၼႆၶႃႈ ဝႃႈႁဝ်းတေယူႇၵႆလႂ် ဝၢၼ်ႈလႂ် မိူင်းလႂ်ၼႆၵေႃႈ ပဵၼ်တီႈဢၼ်ႁဝ်းလူဝ်ႇႁူႉလူဝ်ႇႁၼ် ပဵၼ်တီႈဢၼ်ႁဝ်းလူဝ်ႇၸွမ်းလူၺ်ႈလွင်ႈမၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႄႈၼႆ ပဵၼ်လိၵ်ႈတႆးၽႃႇသႃႇ ၽိင်ႈငီႈၽိင်ႈထုင်းႁဝ်း ဝတ်ႉထၼထမ်းတႆးႁဝ်းၼၼ်ႉၼႆၶႃႈ မၼ်းပဵၼ်ဢၼ်လမ်ႇလွင်ႈတၢင်းတႃႇပီႈၼွင်ႉ ၸိူဝ်ႉၶိူဝ်းတႆးႁဝ်းၼႆၶႃႈၼေႃႈ။ ၶႃႈႁဝ်းၼႆၵေႃႈ ပဵၼ်ပီႈၼွင်ႉၼိူဝ်ႉလိူတ်ႈသၢႆၸိူဝ်ႉၶိူဝ်းတႆးၵေႃႉၼိုင်ႈသေ ၸွမ်းၼင်ႇဢၼ်ၶႃႈႁဝ်းၵေႃႈ လႆႈမီးပၢႆးႁူႉ တၢင်းဝူၼ်ႉဢိတ်းဢွၼ်ႇ ဢမ်ႇၼမ်ၵေႃႈၵေႇၼႆၵေႃႈ လႆႈမီးၸိူင်ႉႁိုဝ်ၼႆၵေႃႈ ၼင်ႇႁိုဝ် ၶႃႈႁဝ်းတႄႉဝူၼ်ႉဝႃႈ ၼင်ႇႁိုဝ်ပေႃႈမႄႈပီႈၼွင်ႉႁဝ်းၶဝ် ၵူၼ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ၼွင်ႉယိင်းၼွင်ႉၸၢႆး ဢမ်ႇဝႃႈၵေႃႉလဵၵ်ႉၵေႃႉယႂ်ႇၼႆၶႃႈၼေႃႈ ဢၼ်တီႈဢၼ်ဢမ်ႇပႆႇၶဝ်ႈထိုင် ၵဵဝ်ႇၵပ်းလွင်ႈသူဝ်ႇသျႄႇမီႇတီႇယႃႇလႄႈ ဢိၼ်ႇထႃႇၼႅတ်ႉ ၼမ်ၼမ်ၼႆၼႃႇၶႃႈ ၵေႃႈပဵၼ်ၵူၼ်းတီႈၶႂ်ႈမႃးပၼ်တၢင်းႁူႉတၢင်းႁၼ်ၵႂၢင်ႈ တိုၵ်းသူၼ်းပၼ် ႁႂ်ႈပေႃႈမႄႈၼွင်ႉၸၢဝ်းၶိူဝ်းတႆးႁဝ်း ပေႃးလႆႈႁူႉ လႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ႁႂ်ႈတၼ်းၵႂႃႇ ၼႂ်းၵမ်ႇၽႃႇလႄႈ ယုၵ်ႉၵၢပ်ႈပၢၼ်မႂ်ႇၼႆႉၼႃႇၶႃႈၼေႃႈ။ ၼင်ႇႁိုဝ်ပေႃးတေလႆႈ ပဵၼ်တၢင်းႁူႉႁၼ် တၢင်းႁၼ်ထိုင် တၢင်းႁၼ်ၵႂၢင်ႈၵႂႃႇၼၼ်ႉၼႆၵေႃႈ မီးၶေႃႈပၼ်ႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈၶွမ်ႇမႅၼ်ႉၶဝ်ႈမႃးလႆႈ တႂ်ႈၶလိပ်ႉၶွင်ၶႃႈႁဝ်းၼေႃႈ တႂ်ႈဝီႇတီႇဢူဝ်ႇ တီႈၶႃႈႁဝ်းလႆႈတၢင်ႇလူင်းၵၼ်ၼႃႇၶႃႈၼေႃႈ။ မီးဢီႈသင် တီႈၶႃႈႁဝ်းလၢတ်ႈၽိတ်းလၢတ်ႈၽူၼ်ၵႂႃႇၼႆၵေႃႈ တၢင်ႇမႃးလႆႈ တႅမ်ႈမႃးလႆႈ တႂ်ႈဝီႇတီႇဢူဝ်ႇၼႃႇၶႃႈၼႃႇ။ ပေႃးၶႃႈႁဝ်းၶဝ်ႈၵႂႃႇတူၺ်း ၶႃႈႁဝ်းတၼ်း ၶႃႈႁဝ်းတေၵႂႃႇတွပ်ႇပၼ် ၶွမ်ႇမႅၼ်ႉပၼ် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ၼွင်ႉယိင်းၼွင်ႉၸၢႆးၼေႃႈ ပႃႈၼႃႉလုင်းဢႃ တီႈဢၼ်ပဵၼ် FC ၶွင်ၶႃႈႁဝ်း တီႈဢၼ်ၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈႁဝ်း တိတ်းတၢမ်းၶႃႈႁဝ်း ၶႃႈႁဝ်းၵေႃႈတိုၵ်ႉပဵၼ်ၵူၼ်းတီႈ ၶႂ်ႈႁဵတ်း ၶႂ်ႈသၢင်ႈ ၶႂ်ႈႁႃပိင်ႇၺႃႇ တၢင်းႁူႉပၢႆးဝူၼ်ႉ ၼမ်ၵႃႈႁိုဝ်သေဢမ်ႇၵႃး တၢင်းႁဵၼ်းတၢင်းႁူႉ ဢၼ်ဝႃႈၼၼ်ႉ ၵူၼ်းႁဝ်းၼႆႉ ႁဵၼ်းႁူႉၵႃႈႁိုဝ်ၵေႃႈ မၼ်းဢမ်ႇမီးတီႈသုတ်းသဵင်ႈၶႃႈၼေႃႈ။ ၼင်ႇႁိုဝ်ႁဝ်းပေႃးတေလႆႈႁူႉလႆႈႁၼ် လႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း လႆႈႁူႉၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်းၼၼ်ႉ ၶဝ်ၵေႃႈလႆႈဢဝ်မႃး ထတ်းသၢင်တႅမ်ႈ တွင်ႈမၢႆသေဢမ်ႇၵႃး တႅမ်ႈႁေ လႆႈမႃး ပိၼ်ႇပဵၼ်ၽႃႇသႃႇ ၵႂၢမ်းလၢတ်ႈ ၵႂၢမ်းတႆးႁဝ်းႁေ လႆႈမႃးတေႃႉတႆႇပိုၼ်ၽၢဝ်ႇပၼ် ပေႃႈမႄႈပီႈၼွင်ႉႁဝ်းၶဝ် ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇလႄႈ ပဵၼ်ၽႃႇသႃႇၵႂၢမ်းလၢတ်ႈ ၵႂၢမ်းတႆးႁဝ်း ႁူဝ်ပၢၵ်ႇတဵမ်ၼၼ်ႉၼႃႇၵေႃႈ ႁႂ်ႈပေႃးလႆႈပွင်ႇလႅင်းၸႅင်ႈထိုင်ၵၼ်ၼၼ်ႉၼႃႇ။ ၶႃႈၵေႃႈမီးတၢင်းၶတ်းၸႂ်ႁေ ဝႃႈၶၢဝ်းသဵင်ႈၶၢဝ်းယၢမ်း မႃးၶၢဝ်းတီႈ ၸႂ်ႉၶၢဝ်းယၢမ်းၵၢၼ် မႃးထတ်းသၢင်တူၺ်း မႃးၸႂ်ႉၶၢဝ်းယၢမ်းၵၢၼ် မႃးတႅမ်ႈမၢႆတူၺ်း ဝႃႈၶၢဝ်းတီႈၸႂ်ႉၶၢဝ်းယၢမ်း ၵဵဝ်ႇၵပ်းလွင်ႈ တေမႃးၶလိပ်ႉ တေႁဵတ်းပဵၼ်ဝီႇတီႇဢူဝ်ႇၼႃႇ ၼင်ႇႁိုဝ် ပေႃးတေလႆႈပဵၼ်ၶလိပ်ႉ ပဵၼ်ဝီႇတီႇဢူဝ်ႇၼိုင်ႈႁူဝ်ၼၼ်ႉ ႁႂ်ႈပေႃးလႆႈပဵၼ်ၽွၼ်းလီလႄႈ ပဵၼ်တၢင်းႁူႉ ပၼ်တၢင်းႁူႉ ႁၼ်တၢင်းႁၼ်ထိုင် တွၼ်ႈတႃႇပေႃႈမႄႈပီႈၼွင်ႉႁဝ်းၶဝ်ၼၼ်ႉၼႃႇၶႃႈၼေႃႈ။ ၶဝ်ၵေႃႈယိၼ်းၸူမ်းလႄႈ ဢမ်ႇထွႆၼႃႇၶႃႈၼေႃႈ ဢမ်ႇထွႆ တေပႆၵႂႃႇသိုပ်ႇၵႂႃႇတၢင်းၼႃႈၼႃႇၶႃႈၼေႃႈ ပိူဝ်ႈတႃႇတေလႆႈဢဝ် ႁူဝ်ၶေႃႈၶၢဝ်ႇငၢဝ်း ၶၢဝ်ႇသၢၼ်ဝၢၼ်ႈမိူင်း ၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်း တီႈဢၼ်ၶႃႈႁဝ်းလႆႈႁဵတ်းပဵၼ်ဝီႇတီႇဢူဝ်ႇ လႄႈ ၶႃႈႁဝ်းလႆႈႁဵတ်းပဵၼ်ၶျွင်ႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းဝၢၼ်ႈမိူင်းၼၼ်ႉၼႃႇၶႃႈၼေႃႈ။ ၶႃႈႁဝ်းၵေႃႈတေဢဝ်မႃးတေႃႉတႆႇပိုၼ်ၽၢဝ်ႇပၼ် ပၼ်တၢင်းႁူႉ မႅင်ႇၵၼ် ဢိတ်းဢွၼ်ႇပွတ်းတွၼ်ႈၼိုင်ႈၼႃႇၶႃႈၼေႃႈ။ ၵႂၢမ်းထႆးပိူၼ်ႈႁွင်ႉဝႃႈ แลกเปลี่ยนความรู้ให้กันซึ่งกันและกัน ၵႂၢမ်းထႆးၶႃႈၼေႃႈ။ ၶဝ်ႁွင်ႉဝႃႈ ႁဵတ်း สม่ำเสมอ တႄႉၵႂၢမ်းတႆးၵေႃႈ ၼႃႈၸႃႇ ဢၢပ်ႈတေဝႃႈ ႁဵတ်းႁႂ်ႈမၼ်းပုင်ႇမၢၼ်ႇပုင်ႇမႅၼ်ႈၼႃႇၶႃႈၼေႃႈ။ ภาษาอังกฤษก็เขาเรียกว่า consistency ၼႃႇၶႃႈ หมายความว่า ႁဵတ်းႁႂ်ႈမၼ်းပုင်ႇမၢၼ်ႇပုင်ႇမႅၼ်ႈ ၵႂၢမ်းထႆးၵေႃႈ สม่ำเสมอ ၼႃႇၶႃႈၼေႃႈ။ ၼင်ႇႁိုဝ်ၶႃႈႁဝ်းၵေႃႈ ပေႃးတေလႆႈမီး ႁႅင်းဢူၵ်းႁႅင်းၸႂ်လႄႈ မီး FC ၶွင်ၶႃႈႁဝ်း ၵူႈၸဝ်ႈၵူႈတူၼ်ၵူႈပႃး တီႈယူႇၼႂ်းမိူင်းတႆးပွတ်းပိုၼ်ႉ ယူႇမိူင်းလႂ်သေဝႃႈၶႃႈၼေႃႈ တီႈပဵၼ်ပီႈၼွင်ႉၸၢဝ်းၶိူဝ်းတႆးႁဝ်းၼႆၵေႃႈ ၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈႁဝ်းလႄႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈႁဝ်း ၼင်ႇႁိုဝ် ပေႃးတေလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်းၼၼ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ လႆႈမႃးပိုၼ်ၽၢဝ်ႇတေႃႉတႆႇလၢတ်ႈၼႄ မီးႁူဝ်ၶေႃႈၶၢဝ်ႇၼိုင်ႈႁူဝ်ၶေႃႈ ဢမေႇရိၵႃႇလႄႈတင်းဢီႇရၢၼ်းလႄႈ ငဝ်းလၢႆးပၢင်တိုၵ်းၵၼ် မီးဝႃႈၼင်ႇၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼႃႇၶႃႈၼေႃႈ ပေႃႈမႄႈပီႈၼွင်ႉၶဝ် ၵူႈၸဝ်ႈၵူႈတူၼ်သေၶႃႈ။